မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ FC ၶွင်ၶႃႈႁဝ်း လႄႈ ပီႈၼွင်ႉၸၢဝ်းၶိူဝ်းတႆးႁဝ်း ၵူႈၸဝ်ႈၵူႈတူၼ်ပႃး ၵူႈၵေႃႉၵူႈၵူၼ်းၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉထူပ်းၵၼ် ၸွမ်းၶႃႈႁဝ်း ၸၢႆးဝၼ်း ၸွင်ႈၶၢဝ်ႇၶိုၵ်ႉတွၼ်း ၵူႈလွင်ႈၼၼ်ႉ ထႅင်ႈၵမ်းၼိုင်ႈၶႃႈၼေႃႈ။ ႁဝ်းမႃးဢုပ်ႇဢူဝ်းလၢတ်ႈလူၺ်ႈလွင်ႈ ၵဵဝ်ႇၵပ်းၶေႃႈမုၼ်းၶၢဝ်ႇသၢၼ်လႄႈ တေမီးလူၺ်ႈလွင်ႈငဝ်းလၢႆး ၼွၵ်ႈမိူင်းၼႆၶႃႈၼေႃႈ တေမႃးပိုၼ်ၽၢဝ်ႇတေႃႇတႆႇ ၽၢၵ်ႇတွၼ်ႈထိုင် ပေႃႈမႄႈပီႈၼွင်ႉႁဝ်းၶဝ်ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈႁဝ်းတေမႃးလၢတ်ႈလူၺ်ႈလွင်ႈ ၶၢဝ်ႇငၢဝ်းၶၢဝ်ႇသၢၼ်ဝၢၼ်ႈမိူင်းၼႆၶႃႈၼေႃႈ။ လၢတ်ႈလူၺ်ႈလွင်ႈဝၼ်းထီႉၵွၼ်ႇၼႆၶႃႈၼေႃႈ။ ဝၼ်းထီႉ 2 လိူၼ်ထူၼ်ႈ 8 2026 ၼႆၶႃႈၼေႃႈ မႅၼ်ႈမႃးၼႂ်းဝၼ်းဢႃးတိတ်ႉၼႆၶႃႈၼေႃႈ။ ဝၼ်းၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈၶၢဝ်ႇငၢဝ်းၶၢဝ်ႇသၢၼ်ဝၢၼ်ႈမိူင်းၼႆၶႃႈၼေႃႈ ယူႇတၢင်းလူၺ်ႈလွင်ႈတၢင်းမိူင်းဢမေႇရိၵၢၼ်ႇ ၼၼ်ႉၵေႃႈ ၵွင်တပ်ႉဢဵၼ်ႁႅင်းဢီႇရၢၼ်ႇၼၼ်ႉၼႆၶႃႈၼေႃႈ။ ၽၢႆႇတၢင်းၵွင်တပ်ႉဢဵၼ်ႁႅင်းဢီႇရၢၼ်ႇ ႁွင်ႉဝႃႈ IRGC ၼႆၶႃႈၼေႃႈ။ IRGC ၼႆႉ လႆႈမီးၵၢၼ်ထူဝ်းၼႃႈသိုၵ်း လေႃႇတိုၵ်း ဢဝ်ၶိုၼ်း တွပ်ႇတႅၼ်းၶိုၼ်းတီႈဢမေႇရိၵၢၼ်ႇၼႆၶႃႈၼေႃႈ။ တွပ်ႇတႅၼ်းၶိုၼ်းဢမေႇရိၵၢၼ်ႇ လူၺ်ႈလွင်ႈဢီႈသင်လႃႇၼၼ်ႉၼႆ ၵဵဝ်ႇၵပ်းလူၺ်ႈလွင်ႈဢမေႇရိၵၢၼ်ႇ တီႈပူၼ်ႉမႃး မိူဝ်ႈဝၼ်းထီႉ 30 31 ဝၼ်းသွင်ဝၼ်းပူၼ်ႉမႃးၼႆႉၶႃႈၼႃႇ ႁဵတ်းႁႂ်ႈတၢင်းမိူင်းဢီႇရၢၼ်ႇ ႁွင်ႉဝႃႈ ၵေႃႇၶႅတ်ႉၼႃႇၶႃႈၼေႃႈ ၵေႃႇၶႅတ်ႉ ဢၼ်ဝႃႈၼၼ်ႉ တီႈႁဵတ်းႁႂ်ႈ ၼႂ်းထၢၼ်တပ်ႉဢမေႇရိၵၢၼ်ႇၼၼ်ႉ လႆႈၸႂ်ႉႁိူဝ်းမိၼ်ၽၢႆႇတိုၵ်းၼိူဝ်ၵၢင်ႁၢဝ်လႄႈ မၢၵ်ႇလူင်ဢၼ်ပွႆႇလူင်းၵႂႃႇ ၼၼ်ႉၵေႃႈ ထူဝ်းၼႃႈသိုၵ်းလေႃႇတိုၵ်း တူဝ်ႈပၼ်ၵၼ်ၼၼ်ႉ ႁႂ်ႈပေႃးလူႉၵူၼ်ႇၵွႆၽင်း ၼမ်ႁဵင်ၵႃႈ မီးၵူၼ်းတၢင်းမိူင်းဢီႇရၢၼ်ႇ လႆႈလူႉတၢႆၵႂႃႇထႅင်ႈၼႆၶႃႈၼေႃႈ။ တင်းပေႃႈတင်းမႄႈတင်းလုၵ်ႈၼၼ်ႉၵေႃႈ မီးလၢႆဢွင်ႈတီႈၼႆၶႃႈၼေႃႈ။ ႁဵတ်းႁႂ်ႈၼႂ်းမိူင်းဢီႇရၢၼ်ႇၼႆႉ လႆႈလုၵ်ႉပဵၼ်ၽိုၼ်းပဵၼ်ၾႆးလႄႈ လႆႈသုၵ်ႉယုင်ႈလႄႈ လႆႈပဵၼ်ငဝ်းလၢႆးသုၵ်ႉသၵ်ႉတေႃႇၵၼ်ၼၼ်ႉၼႆၶႃႈၼေႃႈ။ ၵွပ်ႈပိူဝ်ႈလွင်ႈၼႆလႄႈ ၽၢႆႇတၢင်းဢဵၼ်ႁႅင်းၵွင်တပ်ႉၵၢင်ႁၢဝ် ၵေႃႈႁွင်ႉဝႃႈ IRGC တီႈဝႃႈၼႆႉၵေႃႈ လႆႈမႃးလၢတ်ႈထိုင်လႄႈ လႆႈမႃးပွင်ႇလႅင်းၽၢင်ႉ ပွင်ႇထၢဝ်ႇထိုင်လႄႈ ႁဵမ်ၵႃႈ လႆႈမႃးထူဝ်းၼႃႈသိုၵ်းလေႃႇတိုၵ်း တီႈဢၼ် ထၢၼ်တပ်ႉဢမေႇရိၵၢၼ်ႇ ပၵ်းတင်ႈယူႇၼႂ်းၽူႈမီးၽၢၵ်ႈၼၼ်ႉၼႆၶႃႈၼေႃႈ။ ၽၢႆႇတၢင်းၵွင်တပ်ႉ IRGC ဢိသလၢမ်ႇ ပတိဝတ်ႉဢိသလၢမ်ႇၼၼ်ႉၵေႃႈ ႁွင်ႉဝႃႈ IRGC ၼႆၶႃႈၼေႃႈ လႆႈထူဝ်းၼႃႈသိုၵ်းလေႃႇတိုၵ်း တူပ်ႇၶဝ်ႈၵႂႃႇတီႈၼႂ်းထၢၼ်တပ်ႉဢမေႇရိၵၢၼ်ႇ တႃႇသၢမ်မိူင်းၼႆၶႃႈၼေႃႈ။ မိူင်းဢၼ်ၺႃးၼမ်တီႈသုတ်းၵေႃႈ ပဵၼ်မိူင်းၵျေႃႇတႅၼ်ႇၼႆၶႃႈၼေႃႈ။ ၼမ်ႇပၢတ်ႈၼိုင်ႈ တီႈဢၼ်ယိူင်းဢၢၼ်းပဝ်ႉမၢႆ တီႈတူပ်ႇၶဝ်ႈၵႂႃႇၼၼ်ႉၵေႃႈ မိူင်းၶူႇဝဵတ်ႉၼႆၶႃႈၼေႃႈ။ မိူင်းဘႃႇရဵၼ်းၼႆၶႃႈၼေႃႈ။ မိူင်းၵျေႃႇတႅၼ်ႇ ၵျေႃႇတႅၼ်ႇၼႆႉ ၺႃးၼၵ်းႁႂ်ႈပိူၼ်ႈမူတ်းၼႆၶႃႈၼေႃႈ။ ၺႃးၼၵ်းတီႈသုတ်း ဢၼ်ထၢၼ်တပ်ႉဢီႇရၢၼ်ႇၼႆႉ ပွႆႇမၢၵ်ႇလႄႈ ယိုဝ်း တရူၼ်းဝႃႈ ယိုဝ်းၶီႇပၼႃးဝုတ်ႉ ၶဝ်ႈၵႂႃႇၸူမ်တီႈ တူပ်ႇၶဝ်ႈၵႂႃႇၼၼ်ႉၶႃႈၼႃႇ။ မီးယူႇတီႈသၢမ်မိူင်း မိူင်းၺႃးၼၵ်းၼႆႉ မိူင်းၵျေႃႇတႅၼ်ႇၼႆၶႃႈၼေႃႈ။ လိူဝ်သေၼၼ်ႉဢမ်ႇၵႃးၼႆၵေႃႈ ၽၢႆႇတၢင်း ၵွင်တပ်ႉဢဵၼ်ႁႅင်း IRGC ၼႆႉ လႆႈယိုဝ်း ၸႂ်ႉၶီႇပၼႃးဝုတ်ႉ ယိုဝ်းတူပ်ႇၶဝ်ႈၵႂႃႇၼႂ်းမိူင်းၵျေႃႇတႅၼ်ႇၼႆႉ ႁဵတ်းႁႂ်ႈႁူင်းငၢၼ်းႁၢမ်ႈ ၼၼ်ႉၵေႃႈ ႁဵတ်းႁႂ်ႈႁူင်းဢၼ်တီႈၵဵပ်းႁိူဝ်းမိၼ်ၼႆၶႃႈၼေႃႈ တီႈၵဵပ်းႁိူဝ်းမိၼ် တႃႇတေတိုၵ်းၽၢႆႇၼႂ်းၵၢင်ႁၢဝ် ၼၼ်ႉၵေႃႈ တူဝ်ဢၼ်ႁႄႉသၼ်ယႃး ဢၼ်တီႈပိူၼ်ႈႁွင်ႉဝႃႈ တူဝ် ระบบป้องกันภัย ၼႆၶႃႈ။ မၢႆၵႂၢမ်းဝႃႈ တူဝ်ႁႄႉသၼ်ယႃးလႄႈ တူဝ်ဢၼ်တိုၵ်းၽၢႆႇတၢင်းၼိူဝ်ၵၢင်ႁၢဝ် ပေႃးၽူႈၶဵမ်ပွႆႇမၢၵ်ႇလူင်းမႃးၼႆၶႃႈ ระบบ ဝႃႈတူဝ်ယိုဝ်းတူဝ်ၼၼ်ႉ တေႁႄႉပႅတ်ႈ ၼၼ်ႉၵေႃႈ ႁဵတ်းႁႂ်ႈဢၼ်လႆႈၵႂႃႇပၵ်းတင်ႈယူႇၼႂ်းမိူင်းၵျေႃႇတႅၼ်ႇၼၼ်ႉ တီႈဢၼ်ထၢၼ်တပ်ႉဢမေႇရိၵၢၼ်ႇ လႆႈဢဝ်ႁိူဝ်းမိၼ်ၽၢႆႇတိုၵ်းႁဵမ်ၵႃး တူဝ်ဢၼ်ႁႄႉမၢၵ်ႇတူဝ်ၼႆႉ ၵႂႃႇပၵ်းတင်ႈဝၢင်းဝႆႉတီႈၼၼ်ႈ ၵဵပ်းဝႆႉတီႈၼၼ်ႈ ၼၼ်ႉၵေႃႈ ႁဵတ်းႁႂ်ႈ ၽၢႆႇတၢင်းၵွင်တပ်ႉဢဵၼ်ႁႅင်း IRGC ၼၼ်ႉ လႆႈပွႆႇၶီႇပၼႃးဝုတ်ႉ လႆႈလေႃႇတိုၵ်း ယိုဝ်းၶဝ်ႈသႂ်ႇၼႆ ႁႂ်ႈပေႃးလႆႈလူႉၵူၼ်ႇၵွႆၵႂႃႇၼမ်မိူၼ်ၵၼ်ၼႆၶႃႈၼေႃႈ။ ၵမ်းၼႆႉ လိူဝ်သေၼၼ်ႉဢမ်ႇၵႃးၼႆ ၵမ်းၼႆႉ ဢၼ်ပဵၼ် ၵွင်ၵမ်လင်းဢဵၼ်ႁႅင်း ၽၢႆႇတၢင်းၵၢၼ် တီႈဢၼ်ႁဝ်းၸုမ်း ၵွင်တပ်ႉဢဵၼ်ႁႅင်းမိူင်းဢီႇရၢၼ်ႇၼႆႉ ၼၼ်ႉၵေႃႈ IRGC ၼႆႉ လႆႈလေႃႇတိုၵ်းလႄႈ တွပ်ႇတႅၼ်းဢဝ်ၶိုၼ်းၼၼ်ႉ ၵွပ်ႈပိူဝ်ႈဝႃႈ ဢမေႇရိၵႃႇၼႆႉ လႆႈမီးၵၢၼ်ယိုဝ်း လိုဝ်ဝႃႈ ပွႆႇမၢၵ်ႇ ၼၼ်ႉၵေႃႈ လေႃႇထူဝ်းၼႃႈသိုၵ်း လေႃႇတိုၵ်းတီႈၵေႃႇၶႅတ်ႉၼႆႉၵွၼ်ႇၶႃႈၼႃႇ။ ၵေႃႈႁဵတ်းႁႂ်ႈ IRGC ၼႆႉ လႆႈဢဝ်တွပ်ႇတႅၼ်းဢဝ်ၶိုၼ်းၼႆၶႃႈၼေႃႈ။ လႄႈၵေႃႈ ဢၼ်လႆႈၸႂ်ႉၶၢဝ်းယၢမ်းႁေ လေႃႇတိုၵ်းလႄႈ ပွႆႇမၢၵ်ႇၶီႇပၼႃးဝုတ်ႉၼႆႉၵေႃႈ ဢၼ်ပွႆႇၶဝ်ႈၵႂႃႇၼႂ်းထၢၼ်တပ်ႉဢမေႇရိၵၢၼ်ႇ ၼႂ်းၽူႈမီးၽၢၵ်ႈၼႆႉၶႃႈ တႃႇသၢမ်မိူင်းၼႆႉၶႃႈၼႃႇ။ မိူင်းဘႃႇရဵၼ်း မိူင်းၶူႇဝဵတ်ႉ မိူင်းၵျေႃႇတႅၼ်ႇၼႆႉၶႃႈၼႃႇ။ လိူဝ်သေၼႆႉဢမ်ႇၵႃး လႆႈၸတ်းၵၢၼ်ၶဝ်ႈၵႂႃႇတီႈ ထၢၼ်တပ်ႉဢမေႇရိၵၢၼ်ႇ တီႈယူႇၼႂ်းၵျေႃႇတႅၼ်ႇ ပိူၼ်ႈႁွင်ႉဝႃႈ ထၢၼ်တပ်ႉ ဢႄးဢႅတ်ႉသရၢတ်ႉ ၼႆၶႃႈၼေႃႈ ပဵၼ်ထၢၼ်ထပ်ႉ တီႈဢၼ်ဝႆႉႁိူဝ်းမိၼ် F-35 ၼၼ်ႉၼႆၶႃႈၼေႃႈ ၵေႃႈၺႃးႁႂ်ႈ ၽၢႆႇတၢင်း ၵွင်ၵမ်လင်း ပတိဝတ်ႉဢိတ်ႉသလၢမ်ႇ ၼၼ်ႉၵေႃႈ ႁွင်ႉဝႃႈ IRGC မိူင်းဢီႇရၢၼ်းၼၼ်ႉၶႃႈၼေႃႈ လႆႈၽူႈၼႃႈသိုၵ်း လေႃႇတိုၵ်းယုပ်ႈၶဝ်ႈၵႂႃႇ တီႈမိူင်းၵျေႃႇတႅၼ်ႇၼႆႉ ႁဵတ်းႁႂ်ႈထၢၼ်ထပ်ႉႁိူဝ်းမိၼ်ၼႆႉၵေႃႈ လႆႈလူႉၵွႆၵႂႃႇၽွင်ႈၼႆၶႃႈၼေႃႈ။ လိူဝ်သေၼႆႉႁႅမ်ၵႃႈ ထၢၼ်ထပ်ႉၵူႈတီႈ ဢၼ်ယူႇၼႂ်းမိူင်းၵျေႃႇတႅၼ်ႇႁႃႉ ယူႇၼႂ်းမိူင်းၶူႇဝဵတ်ႉႁႃႉ ယူႇၼႂ်းဘႃႇရဵၼ်းႁႃႉ ၸိူဝ်းၼႆႉၶႃႈၼႃႇ လႆႈမီးၵၢၼ်သုၵ်ႉသၵ်ႉယုင်ႈႁႅမ်ၵႃႈ လႆႈၺႃးမၢၵ်ႇလူင် IRGC တီႈၵွင်ထပ်ႉဢီႇရၢၼ်းၼႆႉ တူပ်ႇၶဝ်ႈၵႂႃႇလၢႆလၢႆတီႈၼႆၶႃႈၼေႃႈ။ ႁဵတ်းႁႂ်ႈလူႉၵူၼ်ႇၵႂႃႇၼမ်ၽင်းၼမ် ၵဵဝ်ႇၵပ်းလွင်ႈ တၢင်းထၢၼ်ထပ်ႉဢမေႇရိၵၢၼ်ႇ ႁႅမ်ၵႃႈ ထၢၼ်ထပ်ႉတႁၢၼ် ဢၼ်ယူႇၼႂ်းမိူင်း ဘႃႇရဵၼ်းၼႃႇ ၶူႇဝဵတ်ႉႁႃႉ ၼႂ်းၵျေႃႇတႅၼ်ႇၼႆႉ ယၢမ်းၼမ်ပိူၼ်ႈမူတ်းၶႃႈၼႃႇ။ လူၺ်ႈလွင်ႈတၢင်းၵျေႃႇတႅၼ်ႇၼႆႉၵေႃႈ လႆႈၺႃးသႂ်ႇထႅင်ႈ ပိူၼ်ႈႁွင်ႉဝႃႈ ၸူမ်တွၼ်ႈတႂ်ႈမိူင်းဘႃႇရဵၼ်းၼႆႉၵေႃႈ ဢၼ်ၼႆႉၺႃးထႅင်ႈ ၺႃးထၢၼ်ထပ်ႉဢီႇရၢၼ်းၼႆႉ ပွႆႇမၢၵ်ႇယိုဝ်းၶဝ်ႈၵႂႃႇ ၵွႆၼမ်မိူၼ်ၵၼ်ၼႆၶႃႈၼေႃႈ။ ၼၼ်ႉၵေႃႈ တူဝ်ဢၼ်ၺႃးယိုဝ်းၶဝ်ႈၵႂႃႇၼႆႉ ဢၼ်ဢီႇရၢၼ်းၼႆႉ IRGC ၼႆႉ လႆႈယိူင်းပဝ်ႉႁႄၵေႃႈ လႆႈယိုဝ်းၶဝ်ႈၵႂႃႇၼႆႉ ၼိုင်ႈ ပဝ်ႉမၢႆဢၼ်တေယိူင်းႁႂ်ႈၵွႆ ၵွႆလႅဝ်ၽွင်ႈၼႆႉၵေႃႈ ၼိုင်ႈ ထၢၼ်ထပ်ႉတီႈဢၼ်ႁိူဝ်းမိၼ် ၼႂ်းဘႃႇရဵၼ်းၶႃႈၼႃႇ။ ၼၼ်ႉၵေႃႈ ထၢၼ်ထပ်ႉတီႈဢၼ်ပဵၼ် ပိူၼ်ႈႁွင်ႉဝိထယု တီႈဢၼ်ပဵၼ် ၸၢၵ်ႈဢၼ်လၢတ်ႈတေႃႇၵၼ်ၼႆႉၼႃႇ ၼၼ်ႉၵေႃႈ ၺႃးၵိၼ်ထႅင်ႈ။ ယဝ်ႉၵေႃႈ မီးထႅင်ႈထၢၼ်ထပ်ႉ တီႈဢၼ်ယူႇၼႂ်းၾင်ႇပႃႇရဵၼ်းၼႆႉ လၢႆတီႈလၢႆဢွင်ႈတီႈၼၼ်ႉၶႃႈၼေႃႈ။ ၺႃးထၢၼ်ထပ်ႉ IRGC ၼမ်ႉၵွင်ၵမ်လင်း ဢဵၼ်ႁႅင်း IRGC ၼႆႉ ၸႂ်ႉမၢၵ်ႇလႄႈ ၶီႇပၼႃးဝုတ်ႉ တရူၼ်းၼႆႉ ယိုဝ်းၶဝ်ႈသႂ်ႇထႅင်ႈၼႆၵေႃႈ လႆႈမီးပဵၼ်ၵၢၼ်တွပ်ႇတူဝ်ႈၵၼ် လႆႈမီးပဵၼ်ၵၢၼ်တွပ်ႇတႅၼ်းၵၼ်ၼၼ်ႉ ဢဝ်ၵႂႃႇ ဢဝ်ၶိုၼ်းၵႂႃႇ ၵႂႃႇမႃးမႃး ယၢမ်းဝႆႉပွၵ်ႈၼၼ်ႉၵေႃႈ လူၺ်ႈလွင်ႈၼႆလႄႈ ပဵၼ်ၵၢၼ်တွပ်ႇတႅၼ်းၵၼ် ဢဝ်ၶိုၼ်းၵၼ်ၼၼ်ႉ ႁၢဝ်ႈႁႅင်းဝႆႉၼႆၶႃႈ။ ၼႂ်းယၢမ်းၽွင်းမိူဝ်ႈလဵဝ်ၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈ ထၢၼ်ထပ်ႉဢမေႇရိၵၢၼ်ႇလႄႈ ထၢၼ်ထပ်ႉမိူင်းဢီႇရၢၼ်းၼၼ်ႉၼႆၶႃႈၼေႃႈ။ ၵွင်ၵမ်လင်းဢဵၼ်ႁႅင်း IRGC ပတိဝတ်ႉဢိတ်ႉသလၢမ်ႇ တီႈဝႃႈၼၼ်ႉၵေႃႈ လႆႈဝႃႈပဵၼ် ၵွင်ၵမ်လင်းဢမ်ႇၶိုင်ၶၢမ်ႇလႄႈ ႁၢဝ်ႈႁႅင်းဝႆႉၼႆၶႃႈၼေႃႈ။ တႃႇတေလေႃႇတိုၵ်းဢမေႇရိၵၢၼ်ႇၼႆႉ လႆႈဝႃႈႁၢႆႉႁႅင်းမိူၼ်ၵၼ်ၶႃႈ။ ပေႃးဢမ်ႇၵျႃႉတႄႉတႄႉ ပေႃးဢမ်ႇၶႅၼ်ႇတႄႉတႄႉ ပေႃးဢမ်ႇထၢၼ်ထပ်ႉဢဵၼ်ႁႅင်းယႂ်ႇတႄႉတႄႉၼႆ ႁႆႈဢမေႇရိၵၢၼ်ႇၼႆႉ ဢမ်ႇလႆႈၶႃႈၼႃႇ။ ၵေႃႈၼႆ တူပ်ႇဢမေႇရိၵၢၼ်ႇၼႆႉ လႆႈလၢႆလၢႆတီႈၶႃႈၼႃႇ။ ႁဵတ်းႁႂ်ႈထၢၼ်ထပ်ႉဢမေႇရိၵၢၼ်ႇ ၵူႈတီႈၵူႈဢွင်ႈတီႈ ဢၼ်ယူႇၼႂ်းၽူႇမိၽၢၵ်ႈ ဢမ်ႇဝႃႈပဵၼ်မိူင်းပႃႇရဵၼ်း ဢမ်ႇဝႃႈပဵၼ်မိူင်းၶူႇဝဵတ်ႉ ဢမ်ႇဝႃႈပဵၼ်မိူင်းၵျေႃႇတႅၼ်ႇၼႆႉ သၢမ်မိူင်းၼႆႉ ၺႃးၼမ်ၼႃႇၶႃႈၼႃႇ။ ဢၼ်ၺႃးၼမ်ၵွႆၼမ်ၼၵ်း ႁႂ်ႈပိူၼ်ႈမူတ်းၵေႃႈ ပဵၼ်ၵျေႃႇတႅၼ်ႇၼႆႉၶႃႈၼႃႇ။ ၼႃႇ ၽၢႆႇလိူဝ်သေၼႆႉ ဢမ်ႇၵႃး ၽၢႆႇတၢင်းၵွင်ထပ်ႉ IRGC ၶၢၼ်ႉထိုင်ဢမေႇရိၵၢၼ်ႇထႅင်ႈဝႃႈ တေတူပ်ႇၶဝ်ႈဢၼ်ၼႂ်းၵျေႃႇတႅၼ်ႇၼႆႉ ႁႂ်ႈမၼ်းၼၵ်းၼႃ ႁႂ်ႈပေႃး ႁႂ်ႈၵူၼ်း ႁႂ်ႈပေႃး ပေႃးၸႂ်ႁႂ်ႈဢမ်ႇၶၢမ်ႇၼႃႇ ႁႂ်ႈ ႁႂ်ႈပေႃးၵူၼ်းတင်းမိူင်းၵျေႃႇတႅၼ်ႇၼႃႇ ႁႂ်ႈလိုပ်ႈၵူၼ်းမိူင်းဢမေႇရိၵၢၼ်ႇ တႁၢၼ်မိူင်းဢမေႇရိၵၢၼ်ႇ ၼၼ်ႉၵေႃႈ ထၢၼ်ထပ်ႉဢမေႇရိၵၢၼ်ႇ ႁႂ်ႈဢွၵ်ႇၵႂႃႇတီႈၼႂ်းမိူင်းဝၢၼ်ႈမိူင်းၵျေႃႇတႅၼ်ႇၼႃႇ ႁႂ်ႈမူတ်းၼႆၶႃႈဝႃႈ။ တေတူပ်ႇၵႂႃႇလၢႆလၢႆဢွင်ႈတီႈ မီးၵႃႈလႂ် ဢမ်ႇသိုဝ်ႈဝႃႈ တေယိုဝ်းၵႂႃႇၸိၵ်းၸိၵ်း ဝႃႈၼင်ႇၼႆၶႃႈၼႃႇ။ ၵမ်းၼႆႉ ၽၢႆႇတၢင်းၵွင်ထပ်ႉဢမေႇရိၵၢၼ်ႇၵေႃႈ တေမီးၵၢၼ်တွပ်ႇတႅၼ်းလႄႈ ဢဝ်ၶိုၼ်းမႃးလႆႈတႄႉ ပႆႇႁူႉၼႆၶႃႈၼေႃႈ။ ပႂ်ႉတူၺ်းငဝ်းလၢႆး ၵဵဝ်ႇၵပ်းလွင်ႈၶၢဝ်ႇငၢဝ်းၶၢဝ်ႇသၢၼ်ဝၢၼ်ႈမိူင်း တၢင်းဢမေႇရိၵၢၼ်ႇလႄႈ ဢီႇရၢၼ်းၼႆႉ မီးၶၢဝ်ႇမႂ်ႇမႂ်ႇၸိူင်ႉႁိုဝ်ၼႆၶႃႈ ၵေႃႈတေမႃးဢပ်ႉတဵတ်ႉလႄႈ လူင်းပၼ်ထႅင်ႈမႂ်ႇမႂ်ႇ ၼင်ႇႁိုဝ် ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်း ၵူႈၸဝ်ႈၵူႈတူၼ်ၵူႈပႃး ပေႃးလႆႈထွမ်ႇလႆႈငိၼ်း ၶၢဝ်ႇငၢဝ်းၶိုၵ်ႉတွၼ်းယၢမ်းတၼ်းၼႆၶႃႈ ၵေႃႈတေမႃးလူင်းပၼ် တၢင်ႇလူင်းပၼ် ၶၢဝ်ႇသၢၼ်ဝၢၼ်ႈမိူင်းမႂ်ႇမႂ်ႇပၼ်ထႅင်ႈၼႆၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၼႆၶႃႈၼေႃႈ။ လၢတ်ႈၽိတ်းပိူင်ႈၽူၼ်ၵႃႈလႂ်ၵေႃႈ ယွၼ်းၼွမ်းယႂ်ႇၼမ်ၼႆၶႃႈ ပေႃႈမႄႈပီႈၼွင်ႉႁဝ်းၶဝ် မႂ်ႇသုင်တွၼ်ႈတႃႇဝၼ်းမိူဝ်ႈၼႆႉၶႃႈၼေႃႈ။ ယႃႇလိုမ်းၶဝ်ႈၵႂႃႇၵူတ်းလၢႆႉ ၵူတ်းသျႄး ၵူတ်းႁိင်ႇပၼ်ၶႃႈႁဝ်း ၼင်ႇႁိုဝ်ပေႃးတေတိတ်းတၢမ်းၶၢဝ်ႇသၢၼ်ဝၢၼ်ႈမိူင်းၼၼ်ႉၼႆၶႃႈၼေႃႈ။ ပွင်ႇလႅင်းၸႅင်ႈထိုင် ၵူႈၸဝ်ႈၵူႈတူၼ်ၵူႈပႃး ၼႂ်းမိူင်းတႆးပွတ်းပိုၼ်ႉႁဝ်းၼၼ်ႉၼႆၶႃႈ ႁႂ်ႈလႆႈထွမ်ႇပဵၼ်ၶၢဝ်ႇပဵၼ်ငၢဝ်း ႁႂ်ႈလႆႈႁူႉၵဵဝ်ႇၵပ်းလွင်ႈၶၢဝ်ႇသၢၼ်ဝၢၼ်ႈမိူင်းလႄႈ ပဵၼ်ၽႃႇသႃႇၵႂၢမ်းတႆးႁဝ်းၼၼ်ႉၼႆၶႃႈၼေႃႈ။ ၶႃႈၵေႃႈမီးတၢင်းၶတ်းၸႂ်ၸိူင်ႉၼၼ်သေ ႁႃၶၢဝ်ႇၶေႃႈမုၼ်း ၵူႈၸိူဝ်ႉၵူႈမဵဝ်း ၵဵဝ်ႇၵပ်းလွင်ႈၶၢဝ်ႇငၢဝ်းလၢႆး ငဝ်းလၢႆးၼွၵ်ႈမိူင်းၼၼ်ႉ ၼင်ႇႁိုဝ်ပေႃးတေလႆႈထွမ်ႇလႆႈငိၼ်း လႆႈပွင်ႇလႅင်းၸႅင်ႈထိုင်ၵၼ် ၵူႈၸဝ်ႈၵူႈတူၼ်ၵူႈပႃးၼၼ်ႉၼႆၵေႃႈ ၶႃႈၵေႃႈတေၶတ်းၸႂ်ဢဝ်မႃးလူင်းပၼ်မႂ်ႇမႂ်ႇ တၢင်ႇလူင်းပၼ်ၼႂ်းဝီႇတီႇဢူဝ်ႇ ႁိုဝ် ဝီႇတီႇဢူဝ်ႇယူႇထုပ်ႉ ၼမ်ၼမ်ၼႆၶႃႈၼေႃႈ။ မႃးပၼ်ၼႆပၼ်ႁႅင်းၶႃႈ ၸႂ်ၼမ်ၶႃႈၼေႃႈ။ ၵူႈၵေႃႉၵူႈၵူၼ်းၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်။